ၼႆႉ သင်ၶႃႈၼေႃႈ။ မိူဝ်ႈၼႆႉ ၶႃႈတေမႃးသွၼ်ၼႄလၢႆးလဵၼ်ႈၵဵမ်းလၢႆႉသူတ်းၶႃႈၼေႃႈ၊ ၼႂ်းၸႂ်ၽူၼ်းဢၼ်လဵဝ်ဝႆႉၶႃႈၼႃႇ။ ဢၼ်ပိူၼ်ႈလၢႆႉသူတ်း လဵၼ်ႈၵဵမ်းၼႆႉၵေႃႈ လၢႆႉသူတ်းၼႃႇၶႃႈၼေႃႈ။ မၼ်းၸႂ်ႉပရူဝ်ႇၵရႅမ်ႇယၢင်ႇလႂ် ပိူဝ်ႈၵေႃႈ မၼ်းႁိုဝ်ႁဝ်းတူၺ်းၸွမ်းၶႃႈၼေႃႈ။ ပေႃးဝႃႈ တင်ႈတႄႇၶႃႈတေသွၼ် တင်ႈတႄႇလူတ်ႇပရူဝ်ႇၵရႅမ်ႇမၼ်းမႃး တေႃႇဝႃႈလၢႆႉသူတ်းယဝ်ႉ မၼ်းပဵၼ်ၸိူင်ႉႁိုဝ်ၼႆ ၶႃႈတေႁဵတ်းၼႄမူတ်းမူတ်းၶႃႈၼႃႇ။ ယဝ်ႉၵေႃႈ မိူဝ်ႈႁဝ်းလူတ်ႇပရူဝ်ႇၵရႅမ်ႇတူဝ်ၼႆႉမႃးၶႃႈၼႃႇ၊ ၶဝ်ႈမႃးၼႂ်း ပလေးသတူဝ်းၼႆႉ ယဝ်ႉၵေႃႈ တႅမ်ႈဝႃႈ OML ၸိူင်ႉၼႆ တႅမ်ႈၵႃႈၼႆႉ မၼ်းၵေႃႈတေၶိုၼ်ႈမႃးပၼ်ၶႃႈၼႃႇ။ တႅမ်ႈၵႃႈၼႆႉ မၼ်းၵေႃႈတေၶိုၼ်ႈမႃးပၼ်ယဝ်ႉ ၵမ်းၼႆႉ ႁဝ်းၵေႃႈ ၼႆႉ သတိၼႆႉ ဢၼ်တၢင်းၼိူဝ်ၼႆႉၼႃႇ တူဝ်ၼႆႉၼႃႇ တူဝ်ဢၼ်ဝႃႈ แชท สตรีมเกมและอัดวิดีโอหน้าจอ တူဝ်ၼႆႉၼႃႇ ယဝ်ႉႁဝ်းတိတ်းတင်ႈတူဝ်ၼႆႉၵမ်း ဢၼ်ယၢမ်ႈၸႂ်ႉမႃးလၢႆလၢႆဢၼ်ၶႃႈ မၼ်းတေမီးယူႇ ပရူဝ်ႇၵရႅမ်ႇမၼ်း ဢၼ်ၶႃႈယၢမ်ႈၸႂ်ႉမႃးလၢႆဢၼ် မၼ်းတေဢမ်ႇၸႅင်ႈတၢၼ်ႇဢၼ်ၼႆႉၶႃႈၼႃႇ။ မၼ်း ပေႃးဝႃႈႁဝ်းသတရိမ်းၵႂႃႇယဝ်ႉၼႆ ဝီႇတီႇဢူဝ်ႇမၼ်းၵေႃႈတေမူဝ်းမူဝ်းၼႃႇၶႃႈၼေႃႈ။ ၵမ်းၼႆႉလႄႈ ႁဝ်း မၼ်းဢွၵ်ႇမႃးႁႂ်ႈၵမ်း ႁဝ်းၵေႃႈပိုတ်ႇပရူဝ်ႇၵရႅမ်ႇၶိုၼ်ႈမႃး တူဝ်ၼႆႉၶႃႈၼႃႇ လႆႈမႃးၶႃႈၼႃႇ။ ၸိုင်ၵဵမ်းမၼ်းၼႆႉ ၶႃႈတေမီးၵဵမ်းယူႇသွင်ဢၼ်ၼႆႉၶႃႈၼႃႇ။ သွင် တေမီးယူႇၵဵမ်းငူးသွင်ဢၼ်ၼႆႉၵူၺ်း တႄႇဝႃႈ ဢၼ်ပဵၼ် ပေႃးဝႃႈၶႂ်ႈသတရိမ်းၵဵမ်း ပပ်ႉၵျီႇ ဝႃႈသင်ၸိူဝ်းၼၼ်ႉၼႆၵေႃႈ မၼ်းၵေႃႈႁဵတ်းမိူၼ်ၵၼ်ၼႆၶႃႈၼႃႇ။ ၶဝ်ႈမႃးတီႈပရူဝ်ႇၵရႅမ်ႇတူဝ်ၼႆႉၶႃႈၼႃႇ။ ပေႃးၶဝ်ႈမႃးတီႈၼႆႈ မၼ်းတေႁႂ်ႈသၢင်ႈပၼ်ႇၶျီႇၼႆႉ မၼ်းၵေႃႈၶၢမ်ႈပႆ မၼ်းၵေႃႈမီးပၼ်ႇၶျီႇယူႇလႄႈ မၼ်းၸင်ႇဝႃႈ ပေႃးႁဝ်းယၢမ်ႈလူတ်ႇမႃးၸႂ်ႉၼႆလႄႈ မၼ်းတေမီးပၼ်ႇၶျီႇ မၼ်းၸင်ႇၶဝ်ႈလႆႈ ၶဝ်ယၢမ်ႈလူတ်ႇမႃးၸႂ်ႉ မၼ်းတေမီးပၼ်ႇၶျီႇဝႆႉ တႄႇဝႃႈ ဢၼ်ၼႆႉၶဝ်တေႁဵတ်းၼႄ ဢူၺ်းၵေႃႉၶဝ် ဢၼ်ပႆႇယၢမ်ႈၸႂ်ႉၼၼ်ႉၶႃႈၼေႃႈ။ ႁဝ်းသၢင်ႈပၼ်ႇၶျီႇမႂ်ႇမႂ်ႇၶိုၼ်ႈမႃးႁိုဝ်ၼႆ ဢၼ်ၼၼ်ႉသုတ်းမႃး ႁဝ်းၶႂ်ႈသႂ်ႇထၢတ်ႈပုင်ႇႁဝ်း ၶႂ်ႈသႂ်ႇထၢတ်ႈပုင်ႇႁဝ်းၼၼ်ႉၼႃႇ။ ဢၼ်ၼႆႉ ဢၼုၺၢတ်ႈပႃးလႄႈ ပိူၼ်ႈတဵင်ႈၶိုၼ်ႈမႃးၼႆႉ ဢၼုၺၢတ်ႈ ဢၼုၺၢတ်ႈပဵၼ်မူတ်းႁေ ထၢတ်ႈပုင်ႇႁဝ်း ဢမ်ႇၶႂ်ႈသႂ်ႇၼႆၵေႃႈ ၼႆႉၶႃႈၼႃႇ မၼ်းတေမီးထၢတ်ႈ ႁၢင်ႈၵၢတ်ႇတူၼ်းၵၢတ်ႇတၢၼ်းၼေႃႈ ၸိူဝ်းၼႆႉသႂ်ႇပၼ် တႄႇဝႃႈ မိူဝ်ႈလဵဝ်ၼႆႉ ၶႃႈတေသႂ်ႇထၢတ်ႈပုင်ႇမၼ်း လိူၵ်ႈထၢတ်ႈပုင်ႇ သၵ်းဢၼ်ၼိုင်ႈသႂ်ႇ သႂ်ႇဢၼ်ၼႆႉၼေႃႈ ၶႃႈတေဢဝ်ၼႆႉ ဢဝ်ထၢတ်ႈပုင်ႇၼႆႉသႂ်ႇၼႆႉ သႂ်ႇၶဝ်ႈၵႂႃႇ မိူဝ်ႈလဵဝ်ၼႆႉ လႆႈထၢတ်ႈပုင်ႇမႃး လႆႈထၢတ်ႈပုင်ႇမႃး ပေႃးယဝ်ႉၵေႃႈ မႃးၸိုဝ်ႈပၼ်ႇၶျီႇမၼ်း ၸိုဝ်ႈပၼ်ႇၶျီႇၼႆႉ ႁဝ်းသႂ်ႇၸိူင်ႉႁိုဝ်ၵေႃႈလႆႈၶႃႈၼႃႇ။ လႃႈလီႈသႂ်ႇၵေႃႈလႆႈ တႄႇဝႃႈ ယႃႇပေႁႂ်ႈၵႂႃႇမိူၼ်ပိူၼ်ႈၼႃႇၶႃႈၼႃႇ။ ပိၼ်ႇလိၵ်ႈၵမ်း မၼ်းၸင်ႇဝႃႈ တေတႅမ်ႈမႃး တေတႅမ်ႈၸိုဝ်ႈၵေႃႈလႆႈၶႃႈၼႃႇ မႃးတႅမ်ႈၸိုဝ်ႈၵေႃႈလႆႈ တႅမ်ႈဝႃႈ သၢႆးသၢႆးၼႆႉ ဢဝ်ငၢႆႈငၢႆႈ SASAI သၢႆးသၢႆးၼႆႉ ၸိူင်ႉၼႆတႄႉ ၸိုဝ်ႈဢၼ်ၼႆႉ မီးၵူၼ်းၸႂ်ႉဢဝ်ၼႆၶႃႈၼႃႇၼေႃႈ။ မၼ်းတေတႅမ်ႈမႃးတၢင်းၼိူဝ်ၼႃႇ ၸိုဝ်ႈဢၼ်ၼႆႉ မီးၵူၼ်းၸႂ်ႉဢဝ်ၼႆဝႃႇ။ ပေႃးၵမ်းၼႆႉ ႁဝ်းမႃးၽိူမ်ႉတိူမ်းဢီႈသင်မၼ်းၼႃႇ မႃးသႂ်ႇတၢင်ႇမဵဝ်းထႅင်ႈၼၼ်ႉၼႃႇ သႂ်ႇဢၼ်ပဵၼ်မၢႆလဵၵ်ႈၼၼ်ႉၶဝ်ဢၼ်ၼၼ်ႉၼႃႇ 0987 ၸိူင်ႉၼႆတႄႉ ပႆႇမီးၵူၼ်းၸႂ်ႉ မၼ်းၵေႃႈတေၶိုၼ်ႈမႃးသီၶဵဝ်ၸိူင်ႉၼၼ်ၼႃႇ။ ယဝ်ႉၵေႃႈ ဢဝ်သၢင်ႈပၼ်ႇၶျီႇၼႆ ပုပ်ႉ ၵႃႈၼႆႉၵေႃႈ ဢၼ်ၼႆႉၵေႃႈတေပဵၼ် မိူၼ်ၸိူင်ႉဝႃႈ ႁဝ်းၵျိူၵ်ႈၵဵမ်းလႂ်ၼႃႇ ၶဝ်တေထၢမ်ႁဝ်းမႃးဝႃႈ ႁဝ်းၵဵမ်းဢၼ်ႁဝ်းၵျိူၵ်ႈၼႆႉ ႁဝ်းၶႂ်ႈသႂ်ႇၵေႃႈလႆႈ ဢမ်ႇၶႂ်ႈသႂ်ႇၵေႃႈ ႁဝ်းၶၢမ်ႈပႅတ်ႈတီႈၼၼ်ႈၼႆၶႃႈၼႃႇ။ ပေႃးယဝ်ႉၵေႃႈ ၼဵၵ်းၶၢမ်ႈပႅတ်ႈႁေ ပိုတ်ႇသႂ်ႇတွၼ်ႈၼႆႉ ပိုတ်ႇသႂ်ႇတွၼ်ႈ ပေႃးႁဝ်းၶဝ်ႈမႃးမိူဝ်ႈၵႆႈ ပိုတ်ႇသႂ်ႇတွၼ်ႈၼႆႉ မႃးဢၼုၺၢတ်ႈတီႈၼႆႈၶႃႈၼႃႇ။ တွင်ႈပိုတ်ႇဢၼုၺၢတ်ႈတီႈၼႆႈၵမ်းၵွၼ်ႇ ယဝ်ႉၶိုၼ်းဢွၵ်ႇမႃး ယဝ်ႉၵေႃႈ လူင်းမႃးတႂ်ႈၼႆႉ ဢၼ်ပဵၼ်ပရူဝ်ႇၵရႅမ်ႇတူဝ်ၼၼ်ႉၶႃႈၼႃႇ ႁဝ်းတွင်ႈမႃးပိုတ်ႇတီႈၼႆႈထႅင်ႈၵမ်းၶႃႈၼႃႇ။ ဢၼ်ၼႆႉ ႁဝ်းတွင်ႈမႃးပိုတ်ႇသႂ်ႇငၢၼ်း ဢၼ်တီႈၼႆႈၶႃႈၼႃႇ။ ယဝ်ႉၶိုၼ်းဢွၵ်ႇၵႂႃႇႁေ ၵမ်းၼႆႉ ၶဝ်ႈမႃးၼႃႈ ၸၢင်ႈပဵၼ်ၸိူင်ႉၼႆ ဢၼ်ၼႆႉၶႃႈၼႃႇ ဝႃႈ ႁဝ်းၶႂ်ႈၽိူမ်ႉၽူတ်ႉဝႃႈသင်ဝႃႈ ႁဝ်းၵေႃႈတေမႃးၽိူမ်ႉလႆႈတီႈၼႆႈၶႃႈၼႃႇ။ ပေႃးၶႂ်ႈလူင်းဝီႇတီႇဢူဝ်ႇဝႃႈသင်ဝႃႈၸိူင်ႉၼၼ် တႄႇဝႃႈၵမ်းၼႆႉ ၶႃႈတေမႃးသွၼ်ဢၼ်ပဵၼ်လၢႆးသတရိမ်းသူတ်းမၼ်းၶႃႈၼေႃႈ၊ လၢႆးသူတ်းမၼ်းၼႆႉၶႃႈၼႃႇ။ ဢၼ်ပိူၼ်ႈလၢႆးသူတ်းၼႆႉၵေႃႈ ႁဝ်းၵေႃႈတေႁၼ်ဝႃႈ ႁဝ်းလၢႆးသူတ်းၼႆႉၵေႃႈ ပိူၼ်ႈၵေႃႈတေႁၼ်ၶႃႈၼႃႇၼေႃႈ။ ၼႆႉၶႃႈၼႃႇ။ ၵမ်းၼႆႉ ႁဝ်းတေလၢႆႉသူတ်းမၼ်း ၶဝ်ႈမႃးတီႈဢပွင်းၼႆႉၶႃႈၼႃႈ၊ တီႈဢပွင်းၼႆႉၶႃႈၼႃႈ၊ ဢပွင်းဢၼ်တၢင်းတႂ်ႈၼႆႉၶႃႈၼႃႈ။ ပေႃးယဝ်ႉၵေႃႈ ၼဵၵ်းသႂ်ႇတီႈဢၼ်ဝႃႈ သတြီမ်ၼႆႉၼႃႈ။ ပေႃးဝႃႈပဵၼ်ၽၢႆႇသၢႆႉသုတ်းသုတ်းၼႆႉ တေပဵၼ်ပၼ်းထိုၵ်းၼႃႈဝႆႉလၢႆလၢႆၶႃႈၼႃႈ။ ပေႃးယဝ်ႉ ႁဝ်းၸင်ႇၵွႆႈၶိုၼ်းမႃးၽူတ်ႉလူင်းတီႈလင်ၶႃႈၼႃႈ။ ၼႆႉတႄႉ ႁဝ်းတေလၢႆႉသူတ်းလႃႈလဵဝ်။ ပေႃးယဝ်ႉၵေႃႈ ဢၼုၺၢတ်ႈႁေ ယဝ်ႉၶိုၼ်ႈမႃးတီႈၼႆႈ ႁဝ်းတွင်ႈလွင်ႈသိူမ်ႈတေႃႇတင်းၾဵတ်ႉပုၵ်ႉၶႃႈၼႃႈ။ မႃးၼဵၵ်းသႂ်ႇတီႈ သိူမ်ႈတေႃႇ တင်း မႃးၼဵၵ်းသႂ်ႇတီႈၾဵတ်ႉပုၵ်ႉ။ သိူမ်ႈတေႃႇၾဵတ်ႉပုၵ်ႉ ၼႆႉမၼ်းၸႂ်ႈ မၼ်းဢွၵ်ႇၵႂႃႇၵွၼ်ႇ။ မၼ်းမိူၼ်သျႄးယၢင်ႇ ၼဵၵ်းသႂ်ႇတီႈသတြီမ် ၼႆၶႃႈၼႃႈ။ မၼ်းတေၶိုၼ်ႈမႃးၸိူင်ႉၼႆၶႃႈၼႃႈ။ ပေႃးဝႃႈ ဢၼ်ၵဵမ်းမၼ်း ႁဝ်းဢမ်ႇပႆႇမီးၼႃႈ မၼ်းၸင်ႇဝႃႈ မၢင် ပေႃးဝႃႈမႂ်ႇမႂ်ႇ မၼ်းတေပႆႇၶိုၼ်ႈမႃး ဢၼ်ပဵၼ်ၵဵမ်းဝႃႈသင်ၸိူင်ႉၼၼ် ဢၼ်ႁဝ်းလိူၵ်ႈဝႆႉၼႃႈ။ ဢႅပ်ႉမၼ်းၸင်ႇဝႃႈ ႁဝ်းၶႂ်ႈသတြီမ်ၵဵမ်း ၽပ်ႉၵျီႇ ယူႇၼႆ မၼ်းပႆႇၶိုၼ်ႈမႃးတီႈၼႆႈၶႃႈၼႃႈ။ ႁဝ်းၵေႃႈမႃးၼဵၵ်းသႂ်ႇတီႈတူဝ်လႅင်လႅင်ၼႆႉ เพิ่มเกมอีก ၼႆၶႃႈၼႃႈ။ မၼ်းၸင်ႇဝႃႈ ၵဵမ်းဢၼ်ၼႆႉပဵၼ်ၵဵမ်း ၽပ်ႉၵျီႇလႄႈ တႄႇဝႃႈ ၶႃႈဢမ်ႇပႆႇမီး။ ႁဝ်းၵေႃႈ ပိုတ်ႇဢၼ်ၼႆႉ ၶိုၼ်းဢွၵ်ႇ ၵမ်းၼႆႉ မၼ်းၵေႃႈတေၶိုၼ်ႈမႃးပၼ်ႁဝ်း ၼႆၶႃႈၼႃႈ။ မၼ်းၵေႃႈတေၶိုၼ်ႈမႃးပၼ်ႁဝ်းၸိူင်ႉၼႆ ပေႃးဝႃႈပႆႇမီး ဢၼ်ႁဝ်းပႆႇမီးၶႃႈၼႃႈ။ ပေႃးဝႃႈမိူၼ်ၸိူင်ႉႁဝ်းတေသတြီမ်ၵဵမ်း ႁဝ်းတေၸၢမ်းသတြီမ်ၵဵမ်းတူဝ်ၼႆႉၶႃႈၼႃႈ တူဝ်ငူးၼႆႉၶႃႈၼႃႈ။ ၼႆႉၶဝ်ႈတီႈၼႆႈပုပ်ႉ ၵမ်းၼႆႉ ပေႃးဝႃႈႁဝ်းၶဝ်ႈမႃးၸိူင်ႉၼႆယဝ်ႉ ၼႆႉပဵၼ်ၵဵမ်းငူးၼႃႈ။ ၼႃႈၵေႃႈတေတဵင်ႈမႃးၶိုၼ်ႈမႃးၸိူင်ႉၼႆ ႁႂ်ႈႁဝ်းတင်ႈၶႃႈသင်မၼ်း ႁဝ်းတေ ၼႆၶႃႈၼႃႈ ၸိုဝ်ႈမိူဝ်ႈၵႆႈ ဢၼ်ႁဝ်းတင်ႈဝႆႉ ၸၢႆးလီ ၼႆႉ ၸၢႆးလီဝႃႈ ၸၢႆးၼႆႉၶႃႈၼေႃႈ။ 0987 ၼႆႉၼႃႈ။ ပေႃးယဝ်ႉၵေႃႈ ႁဝ်းတွင်ႈလူဝ်ႇလႆႈ လွၵ်ႉဢိၼ်ႇ သိူမ်ႈတေႃႇတင်းၾဵတ်ႉပုၵ်ႉၵႂႃႇၵွၼ်ႇ။ မႃးၼဵၵ်းသႂ်ႇတီႈ လွၵ်ႉဢိၼ်ႇၾဵတ်ႉပုၵ်ႉ တူဝ်ၼႆႉၶႃႈၼႃႈ။ လွၵ်ႉဢိၼ်ႇပုပ်ႉ ၶဝ်ႈတီႈၼႆႈၵမ်းၼိုင်ႈ ပႆၵမ်း မၼ်းတေ မၼ်းၶိုၼ်ႈမႃးပၼ်ၾဵတ်ႉပုၵ်ႉႁဝ်းၼႆႉၶႃႈၼႃႈ။ ၸိုဝ်ႈၾဵတ်ႉပုၵ်ႉႁဝ်းၵေႃႈ တေၶိုၼ်ႈမႃးပၼ်တီႈၼႆႈၶႃႈၼႃႈ။ ၵမ်းၼႆႉ ပေႃးၸိုဝ်ႈၾဵတ်ႉပုၵ်ႉႁဝ်းၶိုၼ်ႈမႃး ႁဝ်းတေသတြီမ် ဝႃႈမီးၾဵတ်ႉပုၵ်ႉလၢႆဢၼ်ၵေႃႈ တူၺ်းတူၺ်းလီလီၶႃႈၼႃႈ။ ႁဝ်းတေသတြီမ်လူင်းၼႂ်းလႂ်ၼႆၵေႃႈ ပေႃးယဝ်ႉၵေႃႈ ၼဵၵ်းဢၼ်ထတ်းပႆၼႆႉ ပေႃးယဝ်ႉၵေႃႈ မၼ်းတေႁႂ်ႈႁဝ်းတင်ႈၶႃႈဝႃႈ ႁဝ်းတေၶႂ်ႈပိုတ်ႇ သႃႇထႃႇရၼႁႃႉ ၼၼ်ႉၵေႃႈ သုၼ်ႇတူဝ်ႁႃႉ ၼၼ်ႉၶႃႈၼႃႈ။ ႁဝ်းမႃးတင်ႈၶႃႈႁႂ်ႈၵွၼ်ႇ မိူဝ်ႈလဵဝ်ၼႆႉ မႃးတီႈၼႃႈၼႆႉ မၼ်းတေမီး မိူဝ်ႈလဵဝ်ၼႆႉ မၼ်းပဵၼ်သႃႇထႃႇရၼ ဢၼ်ၸႂ်ႈဢူၺ်းၵေႃႉႁဝ်းၵေႃႈ တေႁၼ်ၼၼ်ႉၶႃႈၼႃႈၼေႃႈ။ ဢၼ်ၸႂ်ႈဢူၺ်းၵေႃႉၵေႃႈ တေႁၼ် ပေႃးဝႃႈႁႂ်ႈၶႂ်ႈဢူၺ်းၵေႃႉၵူၺ်း ဢၼ်ဢူၺ်းၵေႃႉၼႂ်းၾဵတ်ႉပုၵ်ႉႁဝ်းၵူၺ်း တေႁၼ်ၼႆၵေႃႈ ၼႆႉသတိဢၼ်ဝႃႈ ၽိူၼ်ႇတူဝ်ၼႆႉၶႃႈၼေႃႈ။ လႄႈဝႃႈ ၼႂ်းမိူဝ်ႈလဵဝ်ၼႆႉ ၶႃႈတေႁဵတ်းဝႆႉ သၽေႃးသၼ်ၼႆၵေႃႈ ပဵၼ်ဢၼ်ၶႃႈၵူၺ်းၼႃႇ တေလႆႈႁၼ်။ ၼႆႉသတိၼႆႉ ၵမ်းၼိုင်ႈ ၶႃႈတေတူဝ်လူင်းၼႆႉ ႁဵတ်းၼႆႉ ပုင်ႇသၢမ်မၼ်း ပႆၼႆႉ ၵမ်းမၼ်းတေတဵင်ႈၶိုၼ်ႈမႃးထႅင်ႈမဵဝ်း။ ဢၼ်ၸဝ်ႈၼႆႉ တေတဵင်ႈမႃးၶိုၼ်ႈမႃး ႁႂ်ႈႁဝ်းသႂ်ႇၶမ်းဢထိပၢႆး မိူၼ်ၸိူင်ႉဝႃႈ မိူဝ်ႈႁဝ်းလဵၼ်ႈၵဵမ်း မၼ်းတေမီးႁၢင်ႈ ပိူၼ်ႈတေသႂ်ႇတႅမ်ႈတူဝ်လိၵ်ႈဝႃႈ သင်ဝႃႈၸိူင်ႉၼၼ်ၶႃႈၼႃႇ။ ၼႆႉၶႃႈၼႃႇ မၼ်းတေပဵၼ်တႅမ်ႈတူဝ်လိၵ်ႈၸိူင်ႉၼႆ။ လႄႈၵေႃႈ ႁဝ်းၶႂ်ႈတႅမ်ႈမႃးၶႃႈ လဵၼ်ႈၵဵမ်း တေတႅမ်ႈမႃး တေတႅမ်ႈလိၵ်ႈတႆးဢေႃႈ။ လဵၼ်ႈၵဵမ်းၸွမ်းၵၼ်။ လဵၼ်ႈၵဵမ်း ၸွမ်းၵၼ် လဵၼ်ႈၵဵမ်းၸွမ်းၵၼ်ၶႃႈ ၼႆၼေႃႈ။ မိူၼ်ၸိူင်ႉႁဝ်းတေတႅမ်ႈမႃးၸိူင်ႉၼႆ ပေႃးဝႃႈ မိူဝ်ႈႁဝ်းၸႂ်ႉတဵမ်ၵဵမ်းၼၼ်ႉ မၼ်းၵေႃႈ ၼိူဝ်ၽၢႆႇၼိူဝ်ဝီႇတီႇဢူဝ်ႇႁဝ်း မၼ်းတေတႅမ်ႈဝႆႉၸိူင်ႉၼႆၶႃႈၼႃႇ။ ၶမ်ႈဢထိပၢႆး ႁဝ်းၵေႃႈတႅမ်ႈဝႆႉၵေႃႈ လႅဝ်ႉတႄႇႁဝ်းၶႃႈၼေႃႈ။ ပေႃးယဝ်ႉၵေႃႈ ဢၼ်ပဵၼ်ၽၢႆႇၶႂႃၼႆႉၶႃႈၼႃႇ။ ၽၢႆႇၶႂႃၼႆႉ မၼ်းတေပဵၼ်ၽၢပ်ႈသွၼ်ၼႃႇ။ ၽၢပ်ႈသွၼ်ၼႆႉ မၼ်းတေပဵၼ် မိူၼ်ၸိူင်ႉဝႃႈ ဢၼ်ႁၢင်ႈလီလီ မႃးႁဵတ်းဝႆႉတၢင်းၶၢင်ႈဝီႇတီႇဢူဝ်ႇၼၼ်ႉၼႃႇ ၸိုင်မၼ်းၵေႃႈ မၼ်းတေသုၵ်ႉသၵ်ႉႁူ သုၵ်ႉသၵ်ႉတႃၼႃႇ ၼၼ်ႉၼႆႉ ဢမ်ႇတွင်ႈလူဝ်ႇတႅင်ႇႁႂ်ႈမၼ်း။ လႄႈၵေႃႈ မိူဝ်ႈလဵဝ်ၼႆႉ မၼ်းလႆႈတႅင်ႇဝႆႉႁၼ်ၼႆဝႃႈ။ ပေႃးယဝ်ႉၵေႃႈ ဢၼ်ပဵၼ်တၢင်းတႂ်ႈၼႆႉ ဢမ်ႇတွင်ႈလူဝ်ႇတႅင်ႇၼႃႇ လၢႆးၼမ်ႉတူဝ်ၼႆႉ မၼ်းတေႁႂ်ႈသိုဝ်ႉၼႃႇ။ ပေႃးယဝ်ႉၵေႃႈ မႃးတီႈဢၼ်ဝႃႈ မႃးတီႈဢၼ်ဝႃႈ တင်ႈၶႃႈၵၢၼ်သတြီမ်ၼႆႉၶႃႈၼႃႇ၊ တင်ႈၶႃႈၵၢၼ်သတြီမ်တူဝ်ၼႆႉၶႃႈၼႃႇ။ ၼႆႉသတီႇႁၢင်ႈၵႂၢၼ်ႉၼႆႉႁေ မၢႆၶရူဝ်ႇၾူၼ်း ဢၼ်ၼႆႉတေပဵၼ်မၢႆၶရူဝ်ႇၾူၼ်း ႁဝ်းတွင်ႈလူဝ်ႇပိုတ်ႇၶႃႈ။ မိူဝ်ႈမႅၵ်ႉႁဝ်း ဢၼ်ႁဝ်းတေလၢတ်ႈတေႃႇပိူၼ်ႈဝႃႈသင်ၸိူဝ်းၼၼ်ႉၼႃႇ။ ပေႃးယဝ်ႉၵေႃႈ ဢၼ်ပဵၼ်ၵွင်ႈထၢႆႇ မိူၼ်ၸိူင်ႉႁဝ်းၶႂ်ႈႁၼ်ပၼ်ၼႃႈႁဝ်းၶဝ်ဢၼ်ၼႆႉၵေႃႈ ႁဝ်းမႃးၼဵၵ်းသႂ်ႇတၢင်းၼိူဝ်ၼႆႉၶႃႈၼႃႇ။ ၵွင်ႈထၢႆႇၼၼ်ႉယဝ်ႉၵေႃႈ ဢၼ်ဢဝ်တၢၼ်ႈၼႃႈၼႆႉ တူဝ်ၼႆႉၶႃႈၼႃႇ၊ မၼ်းတေမီးႁႂ်ႈတၢၼ်ႈၼႃႈၼႆႉ ယွၼ်ႉၵၢပ်ႇၼႆႉတၢင်းလင်။ ယဝ်ႉၵေႃႈ ႁဝ်းပေႃးၶႂ်ႈပိုတ်ႇၼႆၵေႃႈ ႁဝ်းပိုတ်ႇ မၼ်းတေပဵၼ်ၵွင်ႈထၢႆႇပၼ်ၼႃႈႁဝ်း ဢိတ်းလဵၵ်ႉလဵၵ်ႉၼၼ်ႉၶႃႈၼႃႇ။ ပေႃးယဝ်ႉၵေႃႈ ၸိူင်ႉၼႆၼႆႉၵေႃႈ ဢၼ်ပဵၼ် ဢၼ်တူဝ်ၼႆႉၼႆႉၼႃႇ၊ တူဝ်ၼႆႉၼႆႉ ပေႃးဝႃႈႁဝ်းၶႂ်ႈသတြီမ်ႁေ ပေႃးယဝ်ႉၵေႃႈ ဝီႇတီႇဢူဝ်ႇၼႆႉၵေႃႈ မၼ်းတေပၼ်ထိုၵ်းၶဝ်ႈၼႂ်းၾူၼ်းႁဝ်းလၢႆလဵဝ်ၼၼ်ႉၶႃႈၼႃႇ။ ဢၼ် ယဝ်ႉၵေႃႈ ၶိုၼ်းဢွၵ်ႇမႃးႁေ တင်ႈတႄႇ တင်ႈၶႃႈၶၼ်ႈသုင်ၼႆႉ ထႅင်ႈၵမ်းၼိုင်ႈ။ တင်ႈၶႃႈၶၼ်ႈသုင် တင်ႈၶႃႈၶၼ်ႈသုင်ၼႆႉတႄႉ မၼ်းတွင်ႈလူဝ်ႇတင်ႈဢီႈသင်မၼ်းၼႃႇ။ မၼ်းတေမီးတင်ႈၶႃႈၶႂၢမ်းလဢဵတ်ႇမၼ်း ၼႆၶႃႈၼႃႇ ၶုၼ်ႇၽၢပ်ႈ တၢင်းၼိုင်ႈၼႆႉၶႃႈၼႃႇ။ မၼ်းၵေႃႈၶဝ်ႈမႃးတီႈတင်ႈၶႃႈၵၢၼ်သတြီမ်တူဝ်ၼႆႉႁေ မႃးတီႈဢၼ်ၼႆႉၶႃႈၼႃႇ ဢတ်ႉတၼူဝ်ႇမတ်ႉ ဢၼ်တူဝ်ၼႆႉၼႆႉ ၼႆႉမၼ်းတေႁႂ်ႈလိူၵ်ႈၶုၼ်ႇၽၢပ်ႈတၢင်းသဵင်မၼ်းၶႃႈၼႃႇ။ ႁဝ်းတေႁႂ်ႈလူဝ်ႇတၢင်းသဵင်ၵႃႈႁိုဝ်ၼႆ ၼႆႉၶဝ်တေလိူၵ်ႈပဵၼ် 720 ၶႃႈၼႃႇ။ 720 ၼႆႉ ဢၼ်တေပဵၼ်ဢၼ်သုင်ၼႆႉ ပဵၼ်ဢၼ်ၵမ်ႈၽွင်ႈၵေႃႈ တေမီးဢၼ်ပဵၼ် 1080 ၼၼ်ႉၶႃႈၼႃႇၼေႃႈ။ သႂ်ႇ 720 ၼႆႁေ ယဝ်ႉၵေႃႈ လိူၵ်ႈတူၵ်းလူင်း ယဝ်ႉၵေႃႈ ၵမ်းၼႆႉ ဢူဝ်ႇၶေႇ ၵၼ်မူတ်းဢႃႉ။ ႁဝ်းလူဝ်ႇလႆႈသတြီမ်ၵႂႃႇၵမ်းၼႆႉၼႃႇ။ ပေႃးဝႃႈႁဝ်းလိူမ်ႈသႂ်ႇတီႈၼႆႈၼႆၵေႃႈ မၼ်းၵေႃႈတေသတြီမ်ၵႂႃႇ ပေႃးယဝ်ႉၵေႃႈ ႁဝ်းတေလဵၼ်ႈၵဵမ်းလႆႈ ႁဝ်းလဵၼ်ႈၵႂႃႇ လဵၼ်ႈၵႂႃႇ မၼ်းတေသတြီမ်ၶိုၼ်ႈၵႂႃႇၼႃႇ။ ႁဝ်းၵေႃႈလူဝ်ႇလႆႈမီးၾူၼ်းထႅင်ႈလုၵ်ႈ တႃႇတေပႂ်ႉတူၺ်း ဢၼ်ဝႃႈႁဝ်းသတြီမ်ဢွၵ်ႇမႃး ပဵၼ်ၸိူင်ႉႁိုဝ်ၼၼ်ႉၶႃႈၼေႃႈ။ တႄႇဝႃႈ မိူဝ်ႈလဵဝ်ၼႆႉ ၶႃႈတေၼဵၵ်းသတြီမ် ပေႃးဝႃႈၼဵၵ်းသတြီမ်မႃး ၽၢပ်ႈမၼ်း ဢၼ်ၶႃႈလဵၼ်ႈၸိူဝ်းၼၼ်ႉ မၼ်းတေဢမ်ႇႁၼ်ၶႃႈၼႃႇ။ တႄႇဝႃႈမၼ်းတေ ၶႃႈတေၶိုၼ်းၵွၼ်ႇၼႄဝႃႈ ၼႂ်းၾဵတ်ႉပုၵ်ႉႁဝ်း မၼ်းဢွၵ်ႇမႃးပဵၼ်ၸိူင်ႉႁိုဝ်ၼႆ ၶႃႈတေလွင်ႈလဵၼ်ႈၸၢမ်းတူၺ်း ႁႂ်ႈယဝ်ႉႁႂ်ႈပွႆးၶႃႈၼႃႇ ႁႂ်ႈတၢင်ႇၼႃႇ။ မၼ်းတေၼပ်ႉ ၼိုင်ႈ သွင် သၢမ် ႁႂ်ႈၵမ်းၵွၼ်ႇ ၼပ်ႉ ၼိုင်ႈ သွင် သၢမ် ယဝ်ႉၵေႃႈ ၶဝ်ႈလဵၼ်ႈၵဵမ်းလႄႈ မၼ်းတေလၢႆႉသူတ်းၶိုၼ်ႈၵႂႃႇၵမ်းၼႆႉ။ မႃးလႄႈၼႆႉ ၼႆႉၼႃႇ ၶႃႈတေလဵၼ်ႈၵဵမ်းႁႂ်ႈ ၵဵမ်းမၼ်းၼႆႉ ႁႂ်ႈတၢႆႁႂ်ႈတၢင်ႇ ဝႃႈမၼ်းဢွၵ်ႇမႃးပဵၼ်ၸိူင်ႉႁိုဝ်ၼႆ ၼႆႉၼႃႇ ပုပ်ႉ ၵမ်းၼႆႉ ၵမ်းၼႆႉၶိုၼ်း ႁဝ်းတေၵိုတ်း လၢႆးၵိုတ်းသတြီမ်မၼ်းၵေႃႈ ၶဝ်တေႁဵတ်းၽၢပ်ႈမၼ်းၼႆႉ ၼၼ်ႉလႄႈ ၶဝ်တေႁဵတ်းၽၢပ်ႈမၼ်းၼႆႉ ဝႃႈမၼ်းၵိုတ်းတီႈလႂ် ပေႃးယဝ်ႉၵေႃႈ ၶဝ်တေၶႅပ်းၼႃႈၸေႃးဝႆႉပၼ်ၶႃႈၼႃႇ။ ၵွပ်ႈဝႃႈမၼ်းသိူမ်ႈတေႃႇၼႂ်းၶွမ်းလႆႈၶႃႈၼႃႇ။ မႃးလႄႈၼႆႉ ၵမ်းၼႆႉ ႁဝ်းတေၶိုၼ်းၵႂႃႇတူၺ်း ႁဝ်းတေၶိုၼ်းၵႂႃႇတူၺ်းၼႂ်းၾဵတ်ႉပုၵ်ႉႁဝ်း မၼ်းၼႃႈတႃဢွၵ်ႇမႃးပဵၼ်ၸိူင်ႉႁိုဝ်ၼႆၶႃႈၼႃႇ။ ၵမ်းၼႆႉ ႁဝ်းတေၶိုၼ်းမႃးၶဝ်ႈတူၺ်းၼႂ်းၾဵတ်ႉပုၵ်ႉႁဝ်း ၼႃႈတႃပဵၼ်ၸိူင်ႉႁိုဝ်။ ဢၼ်ႁဝ်းသတြီမ်ယဝ်ႉ မိူဝ်ႈၵႆႈၶႃႈၼႃႇ။ ယဝ်ႉမႃးတီႈၼႃႈၾဵတ်ႉပုၵ်ႉႁဝ်းၸိူင်ႉၼႆ ၼႆၶႃႈၼႃႇ။ မၼ်းတေလႆႈမႃးၸိူင်ႉၼႆၶႃႈၼႃႇ။ ၼႆၶႃႈၼႃႇ။ ပုပ်ႉ ဢၼ်ပဵၼ်တူဝ်လိၵ်ႈၼႆႉၵေႃႈ မၼ်းၵေႃႈတေလႆႈၶိုၼ်ႈမႃးၸိူင်ႉၼႆ။ ႁဝ်းတႅမ်ႈသင်ၵၼ်ၼႆၵေႃႈ မၼ်းၸင်ႇပိူၼ်ႈသတြီမ်ၵၼ်ၼႃႇ။ ဢၼ်ၶဝ်လႆႈသတြီမ်မႃးလႆႈၼႆႉ တေပဵၼ်ၸိူင်ႉၼႆၶႃႈၼႃႇ။ ၼႆႉလႄႈ တေပဵၼ်သတြီမ်ၼႂ်းၶွမ်းၼၼ်ႉၶႃႈၼႃႇၼေႃႈ။ ဝႃႈၽႂ်ပႆႇလႆႈတိတ်းတၢမ်းၶဝ်ၼႂ်းၽဵတ်ႉၼႆၵေႃႈ ၸွႆႈတိတ်းတၢမ်းမၼ်းၼႂ်းၽဵတ်ႉၶဝ် ယူႇတႂ်ႈဝီႇတီႇဢူဝ်ႇၼႆႉၶႃႈၼႃႇ။ ၼႂ်းၽဵတ်ႉၾဵတ်ႉပုၵ်ႉၶႃႈၼႃႇ။ ဢၼ်ၼႆႉတေပဵၼ်ၼႂ်းယူႇထုပ်ႉၼႃႇ။ ၼၼ်ႉလႄႈ ဢၼ်ၶဝ်လဵၼ်ႈၼႆႉၵေႃႈ တေပဵၼ်ၸိူင်ႉၼႆ။ ဢဝ်လႃႈ ၵမ်းၼႆႉ ပေႃးဝႃႈ ပေႃးၵေႃႈ ၶဝ်ၸဵၵ်ႉဝီႇတီႇဢူဝ်ႇၼႆႉၼႃႇၵေႃႈ ယႃႇပေလိုမ်းၼဵၵ်းတိတ်းတၢမ်းဝႆႉပၼ်ၶဝ်ၶႃႈၼႃႇ။ ပေႃးဝႃႈမီးလွင်ႈၶႂ်ႈထၢမ်ဢီႈသင်ၼႆၵေႃႈ ယႃႇလိုမ်းတႅမ်ႈဝႆႉတႂ်ႈဝီႇတီႇဢူဝ်ႇၼႆႉၶႃႈၼေႃႈ။ မႃးထၢမ်ၵဵဝ်ႇလူၺ်ႈလွင်ႈတတ်းတေႃႇသင်ၸိူဝ်းၼႆႉၶႃႈ။ ပေႃးဝႃႈၶႂ်ႈႁူႉလွင်ႈဢီႈသင်ၼႆၵေႃႈ ပေႃးဝႃႈၶႃႈႁူႉၼႆၵေႃႈ ၶႃႈတေမႃးသွၼ်ပၼ်၊ ဢမ်ႇႁူႉၼႆၵေႃႈ ၶႃႈၵေႃႈတေလၢတ်ႈဝႃႈ ဢမ်ႇႁူႉၼႆသိုဝ်ႈသိုဝ်ႈၼႆၶႃႈၼေႃႈ။